ယိပ်းဢဝ် ယိပ်းဢဝ်ၵူၺ်းဢႃႈ၊ ယိပ်းဢဝ်ၵူၺ်း ယႃႇယိပ်းမႅင်ႇၵၼ်။ ယိပ်းဢဝ်ၵူၺ်း ယႃႇယိပ်းမႅင်ႇၵၼ်။ ၸၢႆးၵေႃႈ ၸၢႆးတီႈၼိူဝ် သလွၵ်ႈသလႃးၵေႃႈလႆႈၼေႃႈ။ ယင်းပေႃးမီး တီႈၼင်ႈတီႈၼွမ်ယူႇဢိတ်းၼိုင်ႈၼေႃႈ။ မိူဝ်ႈလဵဝ်ၼႆႉ တီႈၼႆႈၼႆႉ ၶႅၼ်းဢိတ်းၼႃႇ ပိူၼ်ႈၼႂ်းဝဵင်းၼႆႉၼႃႇ ငူဝ်ႉၼႂ်းဝဵင်း ပိူၼ်ႈလိူဝ်ႈၸၢၵ်ႇတူၵ်းသွၵ်ႇလူင်းဢဝ် ဝႃႈမၼ်းၼႃႇ ဢူဝ်ႈ တူဝ်ယႂ်ႇတီႈ တင်းမႆႈ တင်းၼိူဝ်ၼႆႉ သေၵႅတ်ႇၼႆႉၼႃႇၼေႃႈ။ ယၢင်ႇဢီႈႁိုဝ်ၼႆၵေႃႈ မဵဝ်းၼႆႉၼႆၵေႃႈ ၵူႈၵေႃႉၶဝ်ၵေႃႈ ပၢႆးလႆႈၼေႃႈ။ တေလႆႈ ၺႃးၵၼ်ၼေႃႈ ၸဝ်ႈပလႃႇၼႆႉ ၶၼႃႇၼႆႉ ၵွႆးၵွႆးလွႆးလွႆးၵၼ်ၶဝ်ႈမႃးၶႃႈၼေႃႈ။ လွႆးလွႆးၵၼ်ၼေႃႈ။ ဢုတုယႃႇသီႇၵေႃႈ တေဝႃႈ မႆႈၼႆႉၵေႃႈ တေပေႃးၵၼ်ယူႇၼေႃႈ။ မိူဝ်ႈလူင်းဢႃႈ တၢင်းၼႂ်းဝဵင်းၼႆႉ ဝႃႈမႃးၼႃႇ တၢင်းၼႂ်း လွႆးလွႆးၶႃႈ လွႆးလွႆးၶႃႈ။ တၢင်းၼႃႈၵေႃႈ ၵဵပ်းၸိူၵ်ႈၶႃႈၼေႃႈ။ ၵဵပ်းၸိူၵ်ႈၶႃႈ ၵဵပ်းၸိူၵ်ႈ။ ၵဵပ်းၸိူၵ်ႈၶႃႈၼေႃႈ။ ဢဝ်ၶဝ်ႈမႃးၶႃႈ ၶႃႈ။ ၸွႆႈၵၼ်ၸၼ်ၶဝ်ႈမႃးထႅင်ႈ။ တၢင်းလင်ၵေႃႈ ၸွႆႈၵၼ်ဢီးၼေႃႈ။ ပေႃးတၢင်းၼႃႈပိူၼ်ႈၵဵပ်းၸိူၵ်ႈၼႆ တၢင်းလင် ၸွႆႈၵၼ်ဢီးဢိတ်းၼေႃႈ။ လႄႈၵေႃႈ ဢဝ်သၢၵ်ႇၵပ်းမဵၼ်းၼေႃႈ၊ ၵပ်းႁဝ်းၸွႆႈၵၼ် ဢဝ်သၢၵ်ႇၵပ်းမဵၼ်း။ ပီႈဢၢႆႈၵေႃႉၸၢႆး တီႈၶႅင်ႁႅင်း ၶႅင်ႁႅင်းၼေႃႈ။ ဢဝ်ၸၼ်ၵႂႃႇထႅင်ႈၼိုင်ႈၶႃႈ၊ ၸၼ်ၵႂႃႇထႅင်ႈၼိုင်ႈ။ ၸၼ်ၵႂႃႇထႅင်ႈၼိုင်ႈၼႃႇၼေႃႈ။ ၸိုဝ်ႈၸမ်ႉ တၢင်းထၢႆႉၼႆႉ ယုၵ်ႉမႃးၶႂၢင် တၢင်း ႁိုဝ် ၼႂ်းသၢၵ်ႇၵပ်းမဵၼ်းၼႃႇ။ ဢေႃႈ ယဝ်ႉ တၢင်းတႂ်ႈဢႃႈၼႃႇ။ ယဝ်ႉ တႅၼ်းယႂ်ႇ ၼွင်ႉၸၢႆး တီႈၶႅင်ႁႅင်းၼေႃႈ။ ၸွႆႈၵၼ်ယုၵ်ႉတႂ်ႈၶႃႈၼေႃႈ။ ဢဝ်သပေႃးတႂ်ႈမၼ်းၶႃႈၼေႃႈ။ ဢဝ်မႃး ႁိုဝ် 90 ဢူင်သႃ ၵပ်းမဵၼ်းၼေႃႈ။ ထိုင်ၼႂ်းသၢၵ်ႇၵပ်းမဵၼ်း ၼၼ်ႉလႄႈ ၼၼ်ႉလႄႈ ယၢႆးၵေႃႉၸၢႆး ၼွင်ႉၸၢႆး ၶႅင်ႁႅင်း ၶႅင်ႁႅင်းၶႃႈၼႃႇ။ ၸၢႆးမိၼ်း ၸၢႆးမိၼ်းၶႃႈၼေႃႈ။ ၸၢႆးမိၼ်းၶႃႈ။ ယႃႇထုၵ်ႇမင်ႇၵလႃႇၼႃႇၸဝ်ႈၼၼ်ႉၼႃႇ။ ႁဵတ်းၼၼ်ၼႃႇၼေႃႈ။ ၵမ်း တူဝ်ႈဢဝ်မႃးဝၢင်းဝႆႉၼေႃႈ သမ်ႇလပ်ႉၵၢၼ်ထွတ်ႈၽႃႈ ပၢင်သပုၼ်ၼႃႇၼႃႇ။ ၵမ်း တႅၼ်းပဵၼ်ပီႈပီႈ ၼွင်ႉၼွင်ႉၶွင် ယၢတ်ႈယၢတ်ႈၶွင်ပီႈၼၢင်းၶမ်းၼေႃႈ။ တေၶႂ်ႈထၢႆႇႁုပ်ႈ ပေႃးၵုင်ႇၵေႃႈ ႁွင်ႉၵၼ်မႃးၼေႃႈ။ ႁွင်ႉ ယွၼ်းႁွင်ႉၵၼ်မႃး မိူဝ်ႈလဵဝ်ၼႆႉၶႃႈၼေႃႈ။ တီႈယၢတ်ႈယၢတ်ႈၶွင် ပီႈၼၢင်းၶမ်းမႃးၼေႃႈ။ တီႈၶႂ်ႈထၢႆႇႁုပ်ႈ ပေႃးၵုင်ႇၵေႃႈ ႁွင်ႉၵၼ်မႃး မိူဝ်ႈလဵဝ်ၼႆႉၼေႃႈ။ ၼႆႉၵေႃႈ ယွၼ်းရူပ်ႉၵူၼ်ႇဝေးလႃး ၶႅၵ်ႇၽူႈမီးၵဵၵ်ႉ ထႅင်ႈဢိတ်းဢိတ်းၼေႃႈ။ ၼေႃႈ ၶႃႈ ၶွပ်ႈၶုၼ်းလၢႆၶႃႈ။ ႁွင်ႉၵၼ်မႃး ထၢႆႇႁုပ်ႈ ပေႃးၵုင်ႇ ဝႆႉပဵၼ်တီႈရလိုၵ်ႉ ၶၢင်ႉသုတ်းထၢႆႉ မႃးၵႆႉလႆႈၵမ်းလိုၼ်းသုတ်း ၼေႃႈ တီႈၼႂ်းသလွပ်ႈ ၼႂ်းသလႃး ၼႂ်းၵျွင်း မိူဝ်ႈလဵဝ်ၼႆႉ လႃႈ